မႂ်ႇသုင် ပီႈၼွင်ႉၶဝ် ၸိူဝ်းသူင်သိူဝ်း ပၢႆးမွၼ်းၼႃႇ။ ၶလိပ်ႉဝီႇတီႇဢူဝ်ႇပွတ်းၼႆႉ တေပဵၼ် လၢႆးႁႂ်ႈသၵေးသီႇထႅင်ႈမဵဝ်းၶႃႈၼႃႇ။ မၼ်းၵေႃႈမီးလၢႆလၢႆမဵဝ်းၶႃႈၼႃႇ၊ မီးလၢႆလၢႆမဵဝ်းၶႃႈ။ မိူဝ်ႈပွတ်းဢွၼ်တၢင်းတႄႉၵေႃႈ ပဵၼ်တီႈၼႆႈၶႃႈၼႃႇ။ တီႈၼႆႈၵမ်းၼႆႉ ႁဝ်းမႃးတူၺ်းၼႃႇ ဝႃႈလွၵ်း ဢၼ်ပွတ်းတူဝ်ၼႆႉတႄႉ ႁဝ်းဝႃႈဢဝ်ၼိဝ်ႉၼႆႉၼႃႇ၊ ၼိဝ်ႉၼႆႉ ႁႂ်ႈတီႈသၢႆ 6 ၼႃႇ တီႈၼႆႈၼႃႇ။ ၵမ်းၼႆႉ ၼိဝ်ႉၼႆႉၼႃႇ ႁဝ်းမႃးႁႂ်ႈတီႈသၢႆ 5 ၼႃႇ၊ ၸႃႉတီႈလႂ်ၵေႃႈ ပဵၼ်တူဝ်တီႈၼၼ်ႈၼႃႇ၊ ႁဝ်းၶိုၼ်ႈမႃးၼႃႇ။ တူဝ် ၼႆႉၼိုင်ႈသဵင်ၼႃႇ၊ ၶိုၼ်းၵႂႃႇတူၺ်းၶလိပ်ႉမႃး ပေႃးဢမ်ႇႁူႉၼႃႇ။ ၼႃႇ ၶိုၼ်ႈမႃးလွႆးလွႆးၶႃႈ။ တူဝ် ရေ ရေ မီး ၾႃ သူဝ်း လႃး တီႇ တူဝ် တီႇ လႃး သူဝ်း ၾႃ မီး ရေ တူဝ် တူဝ် ရေ မီး ၾႃ သူဝ်း လႃး တီႇ တူဝ် တူဝ် တီႇ လႃး သူဝ်း ၾႃ မီး ရေ တူဝ်။ ၼႆႉလွႆးလွႆးၼႃႇ ဝႃႈၸႃႉတီႈၼႆႈ ႁႂ်ႈမၼ်းပဵၼ်သီႇၼႃႇ၊ သီႇၼႆႉၵေႃႈ ႁဝ်းၸႃႉတီႈၼႆႈ။ မႃးတူၺ်းၶိုၼ်းတီႈၼႆႈၼႃႇ ႁဝ်းပိၼ်ႇၵွင်ႈ ႁႂ်ႈၶိုၼ်းၶႃႈၼႃႇ။ ၼႆႉၶိုၼ်းတီႈၼႆႈ တူဝ် ရေ မီး ၾႃ သေႃးရီႇ တူဝ် ရေ မီး ၾႃ သူဝ်း လႃး တီႇ တူဝ် တူဝ် တီႇ လႃး သူဝ်း ၾႃ မီး ရေ တူဝ်။ ၼႃႇ ၼႆႉႁဝ်းၶႂ်ႈၶိုၼ်း ၸႂ်ႈဝႃႈ ပေႃးႁဝ်းယိပ်းတီႈၼႆႈၼႆႉ ႁဝ်းၵႂႃႇယိပ်းၵႃႈလႂ်ၵေႃႈ လႆႈၶိုၼ်းၼႃႇ။ ဢၼ်ၶႃၼႄၼႆႉတႄႉ ၶႃၼႄလၢႆးဝႆးၼႃႇ လၢႆးဝႆးမၼ်း ပေႃးတီႈဢၼ်ပိူၼ်ႈသွၼ်ပၼ်တႄႉၵေႃႈ ပိူၼ်ႈၵေႃႈသွၼ် ပွၵ်ႈလႂ်ဝၼ်းလႂ် လႄႈ ၸိုင်ၶႃၼႄ ၼိုင်ႈပွတ်း ၼိုင်ႈပွတ်းၼၼ်ႉၼႃႇ။ မၼ်းၵေႃႈၵႂႃႇယိပ်းလႆႈၵူႈတီႈၶႃႈၼႃႇ။ ၼႂ်းၸႃႉသီႇၼႆႉ ႁဝ်းၶႂ်ႈဝႃႈတီႈၼႆႈပဵၼ်သီႇၼႃႇ။ ၵႂႃႇယိပ်းတီႈၼႆႉၵေႃႈလႆႈၶႃႈၼႃႇ။ လၢႆးၵေႃႈၵႂႃႇၸိူင်ႉၼႆၼႃႇ ၵႂႃႇယိပ်းဢီးၵေႃႈလႆႈၶႃႈ။ ၵႂႃႇယိပ်းတီႈလႂ်ၵေႃႈ ပဵၼ်တီႈၼၼ်ႈၼႃႇ။ ႁဝ်းဝႃႈၸႃႉတူဝ်ၼႆႉ ၸႃႉတီႈတူဝ်ၼႃႇ။ ဢၼ်ၼႆႉ ႁဝ်းမႃးၸႃႉသီႇၼႃႇ။ ၸႃႉသီႇၵေႃႈ မၼ်းမိူၼ်တီႈဢၼ်ၶႃႈပၼ်ဢွၼ်တၢင်းၶလိပ်ႉ ဢွၼ်တၢင်းၼႃႈၼႆႉၼႃႇ။ ထႅင်ႈၶလိပ်ႉၼၼ်ႉၼႆႉၵေႃႈ ၸႃႉသီႇၼႆႉ မီးယၢင်ႇလၢႆလၢႆတူဝ်ၼႆႉၼႃႇ။ ယဝ်ႉၵေႃႈ ႁဝ်းမႃး ရေ ၼႃႇ။ ဢၼ်ၼႆႉၶိုဝ်းၼိုင်ႈသဵင်ၼႃႇ၊ ၼိုင်ႈသဵင်ၼႆႉၵေႃႈ ၶိုၼ်ႈၵၢင်မီးၼႆႉ ၼိုင်ႈသဵင်။ ထႅင်ႈဢိတ်းၼႆႉၵေႃႈ ၼႆႉၶႃႈတေမႃးၼႄပွတ်း ႁဝ်းဝႃႈ ၼိုင်ႈဢွၵ်ႉတဵပ်ႉၼႃႇ။ ၵမ်းၼႆႉ ႁဝ်းၵႂႃႇထႅင်ႈဢွၵ်ႉတဵပ်ႉၼႃႇ၊ ႁဝ်းၵႂႃႇထႅင်ႈၶျူင်ႈၼိုင်ႈၼႃႇ၊ ထႅင်ႈၶျူင်ႈၼိုင်ႈၵေႃႈ မႃးတီႈၼႆႈ၊ ႁဝ်းမႃးတီႈၼႆႈ တူဝ် ရေ မီး ၾႃ သူဝ်း လႃး တီႇ။ ပေႃးလႆႈထီႇယဝ်ႉၵေႃႈ ၵမ်းၼႆႉ တူဝ်ၼႆႉ ႁဝ်းမႃးတီႈတူဝ်ၼႆႉၼႃႇ ၼႃႇ။ ၼႆႉၵေႃႈ မႃးၶိုၼ်း ဢဝ်ၶိုၼ်း တႆးမိုဝ်းတီႈၸမ်ၸမ်ၼႃႇ၊ တႆးမိုဝ်းတီႈၸမ်ၸမ်ၵေႃႈ ပဵၼ်တူဝ်ၼႆႉၼႃႇ၊ ႁဝ်းၵႂႃႇလွႆးလွႆး။ ထႅင်ႈၵမ်းၶႃႈ။ ၶိုၼ်ႈ ၶိုၼ်ႈၼႃႇ။ ၼႆႉၼႃႇ သင်ႁဝ်းဝႃႈ ႁဝ်းၶိုၼ်းမႃးလိုပ်ႈတႄႉ မုမ်းၵႆၵႆႁဝ်းဢႃႈၼႃႇ။ မၼ်းၸႂ်ႈဝႃႈ မၼ်းၵေႃႈမီးလၢႆလၢႆလၢႆးၼႃႇ လၢႆလၢႆမဵဝ်း။ ဢၼ်ၼႆႉ ဢၼ်ႁဝ်းႁူႉဝႃႈ သၵေးပွတ်းတွၼ်ႈ မၼ်းၵေႃႈလႆႈမူတ်းၼႃႇ။ မိူၼ်ၸိူင်ႉ ထႅင်ႈဢိတ်းၼႆႉ ႁဝ်းၸႃႉတူဝ်လႄႈ ၵိင်ႇၵႂၢႆႇၼႆႉၵေႃႈ ၼၼ်ႉၵေႃႈပဵၼ်ထႅင်ႈမဵဝ်း။ ဢၼ်ၼႆႉ ႁဝ်းၸႃႉတီႈၼႆႈၼႃႇ ႁဝ်းၵႂႃႇယိပ်းတီႈလႂ်ၵေႃႈ ပဵၼ်တီႈၼၼ်ႈၼႃႇ။ ႁဝ်းၸႃႉသီႇ ၸႃႉတီႇၵေႃႈ ၸႃႉဢီး ၸိူင်ႉၼႆ ႁဝ်းၵေႃႈမႃးၽိုၵ်းၼႃႇ ၽိုၵ်းႁႂ်ႈမၼ်း ႁဝ်းၵေႃႈႁူႉၸွမ်းဝႃႈ ၼူတ်ႉတူဝ်လႂ်ပဵၼ်တူဝ်လႂ်ၼႆ မိူၼ်တီႈလႂ် ဢေႃႈ သေႃးရီႇ တူဝ် ၸိူင်ႉၼႆၼႃႇ တီႈယူႇ လၢႆးၵႂႃႇၼႆႉ မီးလၢႆမဵဝ်းၼႃႇ မၼ်းၸႂ်ႈပိူင် တီႈတၢႆၼၼ်ႉၵေႃႈ ႁဝ်းဝႃႈ ဢၼ်ၼႆႉၶႂ်ႈႁႂ်ႈ ၸိူဝ်းသူင်သိူဝ်းပၢႆးမွၼ်းႁႆႇၼႃႇ သၵေးတီႈၶႃႈၼႄၼႆႉၵေႃႈ ထႅင်ႈဢိတ်းမၼ်းၵေႃႈမီးၶႃႈ။ မိူၼ်ၸိူင်ႉဝႃႈ ၸႃႉတီႈသီႇတီႈလႂ်ၼႆႉၵေႃႈ လိုပ်ႈ လၢႆးမၼ်းၼႆႉ ၵႂႃႇတၢင်းၼႃႈၼႆႉ ပဵၼ်ၸိူင်ႉႁိုဝ်ၼႆၵေႃႈ မၼ်းတီႈၸိူင်ႉၼႆၵေႃႈ ၼႂ်းၵႃႈၵိင်ႇၵွႆးၼၼ်ႉၼႃႇ ၼႆႉႁဝ်းဝႃႈ မႃးတီႈၼိဝ်ႉတူဝ်ၼႆႉ ၸႃႉတီႈမၼ်းၼႆႉၵေႃႈ ၼႂ်းၵႃႈထႅင်ႈဢွပ်ႉထႅၼ်ႇၵေႃႈ ၼႆႉၵေႃႈ ၼႆႉပဵၼ်သွင်ၸူင်ႈၼႃႇ ပဵၼ်သွင်ၸူင်ႈ မႃးၼႄၵၼ်မႃးၼႆႉ ၼႆႉၶႂ်ႈႁႂ်ႈပီႈၼွင်ႉၶဝ် ၼေႃႈ ၵီႈယိင်းၵေႃႈ သွၼ်ၵၼ်ယဝ်ႉၼႃႇ ၼႄၵၼ်မိူၼ်ၸိူင်ႉၼႆ။ ၼႂ်းသီႇ ၼႂ်းသၵေးၼႃႇ ပွတ်းတွၼ်ႈၼႆႉၼႆႉၵေႃႈ ပေႃးၶႂ်ႈႁႂ်ႈ သွၼ်ၶလိပ်ႉ ႁႆႇၵႂၢမ်းႁႆႇဢၼ်ၼႆႉၵေႃႈ ၶွမ်းမႅၼ်ႉဝႆႉတၢင်းတႂ်ႈၼႃႇ။ ပွတ်းတွၼ်ႈၼႆႉ ပေႃးမၼ်းယၢဝ်းၵႂႃႇၼႆႉၵေႃႈ ပွတ်းတွၼ်ႈၼႆႉၼႆႉ ပဵၼ်လၢႆးသၵေးသီႇထႅင်ႈမဵဝ်းၼႃႇ မၼ်းၵေႃႈမီးလၢႆလၢႆမဵဝ်းၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၼႂ်းၶျွင်ႈ ႁွၼ်ၼမ်ႉသၢႆ သတူႇတီႇဢူဝ်ႇၶႃႈၼႃႇ။ ပွတ်းတွၼ်ႈၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ မႂ်ႇသုင်ၶႃႈ။